မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈယူႇတီႈမိူင်းလႃးၶႃႈၼေႃႈ ဢွၵ်ႇၶေႃႈပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ႁၢမ်ႈႁႄႉလွင်ႈလိုပ်ႈယိုဝ်းတူဝ်ထိူၼ်ႇ ဝႃႈၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပၢင်ဢုပ်ႇဢူဝ်း ပၢင်ႁူပ်ႉထူပ်း ပၢင်ၵုမ် ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ်တၢင်းငၢၼ်း လွင်ႈၽဵဝ်ႈမူၺ်ႉတိုၵ်းတေႃးယႃႈမဝ်းၵမ် ၼႂ်းပီ 2025 ဝႃႈၸိူင်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈဢွၵ်ႇမႃး ၶေႃႈပိုၼ်ၽၢဝ်ႇၼႆၶႃႈဢေႃႈ။ ၶေႃႈပိုၼ်ၽၢဝ်ႇ ၵဵဝ်ႇလူၺ်ႈလွင်ႈႁၢမ်ႈတႃႉလိုပ်ႈယိုဝ်းတူဝ်ထိူၼ်ႇ မၢႆလဵၵ်ႈ 105/2025 ဝႃႈႁဵတ်းၸိူင်ႉၼႆၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းတင်းလၢႆဝႃႈ ယုၵ်ႉသုင်လွင်ႈႁၵ်ႉသႃထိင်းသိမ်း ငဝ်ႈၸိူဝ်ႉတူဝ်ထိူၼ်ႇၶွင်ဢွင်ႈဢိူင်ႇလႄႈ ႁႄႉၵင်ႈထိင်းသိမ်း ပၢႆးၵေႃႇသၢင်ႈသိင်ႇဝႅတ်ႉလွမ်ႉလႄႈ ပၢႆးသၢႆၸႂ် ၵူႈၸိူဝ်ႉၵူႈပိူင်ၵႂႃႇသေ တႃႇပေႃးတေၸၢင်ႈၽိူမ်ႉထႅမ်ႁဵတ်းၵၢၼ်ႁၵ်ႉသႃ လွင်ႈႁိတ်ႈထုင်း ၸီးဝိတ်းသၢႆၸႂ်တူဝ်သတ်းၵႂႃႇလႆႈၼၼ်ႉ တၢမ်ၼင်ႇ ပၵ်းပိူင်မၢႆမီႈၶွင်ဢိူင်ႇၽိၸိတ်ႉမၢႆ 4 ၶႃႈၼေႃႈ ၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းတႆးပွတ်းဢွၵ်ႇမီးဝႆႉသေလႄႈၼႆ ၸင်ႇလႆႈတူၵ်းၶေႃႈႁၢမ်ႈတႃႉ ၵဵဝ်ႇၵပ်းလူၺ်ႈလွင်ႈလိုပ်ႈယိုဝ်းတူဝ်ထိူၼ်ႇ မိူၼ်ၼင်ႇပႃႈတႂ်ႈၼႆႉၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ဢမ်ႇဝႃႈထႃႇၼလႂ် ဢမ်ႇၼၼ်ၵူၼ်းသေၵေႃႉၵေႃႉ တေဢမ်ႇလႆႈလၵ်ႉလိုပ်ႈယိုဝ်းတူဝ်ထိူၼ်ႇ ဢႅဝ်ႇယဵမ်ႈ ဢႅဝ်ႇယဵပ်ႉ ငဵပ်ႉတူဝ်ထိူၼ်ႇ ႁႅမ်တူဝ်သတ်းလႃးလႃး ဢမ်ႇလႆႈဢဝ်ၵွင်ႈပႂ်ႉယိုဝ်း လိုပ်ႈယိုဝ်း ဢမ်ႇလႆႈႁၢင်ႈမၢၵ်ႇ ဢမ်ႇလႆႈႁၢင်ႈႁႅဝ်ႉ ၸိူဝ်းၼႆႉလႃးလႃးၼႆၶႃႈ။ ၶေႃႈထီႉသွင် ႁၢမ်ႈသိုဝ်ႉဢဝ်ၶူဝ်းၶွင်ဢၼ်လိုပ်ႈတူဝ်ထိူၼ်ႇ ဢမ်ႇၶဝ်ႈၶႂၢင်တြႃး တေႃႉသူင်ႇၶၢႆၶိူင်ႈၶူဝ်းဢၼ်လိုပ်ႈတူဝ်ထိူၼ်ႇၸိူဝ်းၼၼ်ႉ ႁၢမ်ႈတႃႉၵပ်းၵပ်းၵိၼ်းၵိၼ်းယူႇယဝ်ႉၼႆၶႃႈ။ ၶေႃႈထီႉသၢမ် ႁၢမ်ႈယႃႉၵဝ်းထိူၼ်ႇၶႅၼ်လႄႈ ႁၢမ်ႈယႃႉၵဝ်းတီႈယူႇတူဝ်ထိူၼ်ႇ ဢၼ်ပဵၼ်သၽႃႇဝၼၼ်ႉယူႇယဝ်ႉ။ ၶေႃႈထီႉသီႇ ၶူဝ်းၶွင်ဢၼ်ၸၢင်ႈတႅၵ်ႇ ၼႅင်ၾႆးၾႃႉ သူဝ်ႇလႃႇ ပီႇထီႇ ၶျွတ်ႉပႃႇ ၸဵမ်ၵႂႃႇ ဢၼ်ဢဝ်ၶူဝ်းၶွင်ၸိူဝ်းၼႆႉသေၵေႃႈ ဢႅဝ်ႇငဵပ်ႉပႃ ၶျွတ်ႉပႃ ၸွမ်းမႄႈၼမ်ႉ ၼမ်ႉၶွင် ၼမ်ႉၼွင်ၼၼ်ႉ တေဢမ်ႇလႆႈႁဵတ်းၼႆၶႃႈ။ ၶေႃႈထီႉႁႃႈ ပေႃးဝႃႈ လူၼ်ႉလိူဝ်ၶေႃႈပိုၼ်ၽၢဝ်ႇဢၼ်ၼႆႉ ပေႃးဝႃႈၼႆၸိုင် ၽူႈၸိူဝ်းလၵ်ႉလိုပ်ႈယိုဝ်းတူဝ်ထိူၼ်ႇ ငဵပ်ႉတူဝ်ထိူၼ်ႇ ႁႅမ်တူဝ်သတ်း သိုဝ်ႉဢဝ်ၵႃႉၶၢႆၶဝ်ၼၼ်ႉၼႆ တေတၢမ်ၼင်ႇၶေႃႈတႅပ်းတတ်းသေၵေႃႈၼႆ ႁုပ်ႈသိမ်းဢဝ်ၶူဝ်းၶွင်ဢၼ်ၸႂ်ႉတိုဝ်းလႄႈ ႁုပ်ႈသိမ်းဢဝ်တူဝ်ထိူၼ်ႇဢၼ်လိုပ်ႈလႆႈ ငဵပ်ႉလႆႈဝႆႉၸိူဝ်းၼၼ်ႉသေၵေႃႈ မႂ်ငိုၼ်းၵႂႃႇယူႇယဝ်ႉ။ ပေႃးထတ်းႁၼ်ပဵၼ်ၵၢၼ်ၽိတ်းပိူင်ၼႆ တေဢဝ်ဢယေးဢဝ်တၢမ်ႇ ၸွမ်းၼင်ႇမၢႆမီႈၵႂႃႇယူႇယဝ်ႉၼႆၶႃႈ။ ၶေႃႈထီႉႁူၵ်း ၶေႃႈပိုၼ်ၽၢဝ်ႇဢၼ် ထုၵ်ႇဢွၵ်ႇမႃးမိူဝ်ႈဢွၼ်တၢင်းၼၼ်ႉ ပေႃးဝႃႈဢမ်ႇမိူၼ်ၶေႃႈတႅပ်းတတ်းဢၼ်ၼႆႉၼႆၵေႃႈ တေလႆႈမၵ်းမၼ်ႈၶေႃႈပိုၼ်ၽၢဝ်ႇဢၼ်ၼႆႉၵႂႃႇယူႇယဝ်ႉၼႆၶႃႈ။ တပ်ႉပလိၵ်ႈ ဢိူင်ႇၽိၸဵတ်ႇမၢႆ 4 မိူင်းတႆးပွတ်းဢွၵ်ႇ ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်ၶေႃႈပိုၼ်ၽၢဝ်ႇၼႆၶႃႈ။ ပေႃးဝႃႈႁဝ်းၶႃႈမႃးႁူပ်ႉတူၺ်းၵေႃႈ တေလႆႈဝႃႈပဵၼ်ၶေႃႈပိုၼ်ၽၢဝ်ႇ ပိူဝ်ႈတႃႇတေႁၵ်ႉသႃသၽႃႇဝသိင်ႇဝႅတ်ႉလွမ်ႉလႄႈတူဝ်သတ်းၼႆၶႃႈၼေႃႈ။ ဢမ်ႇပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၵႂႃႇႁႃယွပ်ႉ ၵႂႃႇႁႃႁဵတ်းတီႈတူဝ်သတ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ တွၼ်ႈၼႆႉႁဝ်းၶႃႈထွမ်ႇၶၢဝ်ႇတီႈမိူင်းလႃးဢိတ်းၼိုင်ႈၼႆၶႃႈ။ ၼႆႉၵေႃႈပၢင်ဢုပ်ႇဢူဝ်း ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ်တၢင်းငၢၼ်း ၽဵဝ်ႈမူၺ်ႉတိုၵ်းတေႃးယႃႈမဝ်းၵမ်ၼႆၶႃႈဢေႃႈ။ တင်ႈဢဝ်ဝၼ်းထီႉ 23 လိူၼ်ထူၼ်ႈ 11 ပီ 2025 မႃးၼႆႉၶႃႈ ယူႇတီႈၵေႃႇမတီႇၽဵဝ်ႈမူၺ်ႉတိုၵ်းတေႃးယႃႈမဝ်းၵမ် ၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းတႆးပွတ်းဢွၵ်ႇ ၸတ်းႁဵတ်းပၢင်ၵုမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် တႃႇပီ 2025 လူင်းထိုင်သၢမ်ဢိူင်ႇမိူင်းၼႆၶႃႈ။ မီး ဢူးၸေႇၵွင် ၽူႈၼမ်းၼႂ်းၵေႃႇမတီႇတြႃးၶႃႈ။ ဢူးၸႃးယီႈၼႆၶႃႈၼေႃႈ လွင်းၽူႈၼမ်းၼႂ်းၵေႃႇမတီႇတြႃး လႄႈ ဢိၵ်ႇပႃးထႅင်ႈ ၵေႇတႃႇႁဵတ်းၵၢၼ် သၢမ်ထႃႇၼ တပ်ႉပလိၵ်ႈ သၢမ်ထႃႇၼ ၼိုင်ႈလုမ်း ႁူပ်ႉထူပ်းဢုပ်ႇဢူဝ်း ၽူႈမီးပုၼ်ႈၽွၼ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁၢမ်ႈတႃႇတေ ၵၢၼ်ႁၢမ်ႈတႃႉယႃႈမဝ်းၵမ် ဝႃႈၸိူင်ႉၼႆၶႃႈဢေႃႈ။ တီႈပၢင်ၵုမ်ၸိူဝ်းၼၼ်ႉၼႆ လႆႈထွမ်ႇ ၽိုၼ်လိၵ်ႈတၢင်ႇ ၼႄမႃး ၵဵဝ်ႇၵပ်းဝႆႉလွင်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် ၼႂ်းၵူႈ 13 ဢိူင်ႇမိူင်း တၢင်ႇၼႄမႃးၼၼ်ႉ ဢွၼ်တၢင်းသုတ်းသေၵေႃႈ လႆႈထတ်းသၢင်လွင်ႈတၢင်းယၢပ်ႇၽိုတ်ႇ ဢၼ်လႆႈႁူပ်ႉထူပ်းၺႃး ၼႂ်းၵၢၼ်ငၢၼ်း တီႈၵူႈ 10 ၸိူဝ်းၼႆႉ လႆႈႁပ်ႉႁွင်းၵၢၼ်ငၢၼ်း လႆႈတၢင်ႇၼႄပၼ်ႁႃ ဢၼ်မီးလႄႈ ၽူႈၼမ်းၼႂ်းလုမ်းၵေႃႇမတီႇ ဢူဝ်ႈၸေႇၵွင် လႆႈပၼ်ၶေႃႈၸီႉသင်ႇ တႃႇတေမူၼ်ႉမႄးၼၼ်ႉယူႇယဝ်ႉၼႆၶႃႈ။ ၽူႈၼမ်းၼႂ်းၵေႃႇမတီႇတြႃး ဢူဝ်ႈၸေႇၵွင် လၢတ်ႈဝႃႈ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼႆႉၼႆ လမ်ႇလွင်ႈတႄႉတႄႉၼႆသေၵေႃႈ တိုၵ်းသူၼ်းဝႃႈ ႁႂ်ႈယိပ်းၵမ်ဝႆႉ လွင်ႈယုမ်ႇယမ် ဢၼ်မၼ်ႈၵိုမ်းဝႃႈ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼႆႉ တေဢမ်ႇၵိုတ်းယိုတ်းလႆႈ တေႃႇထိုင်ယႃႈမဝ်းၵမ် လႆႈယႃႉပႅတ်ႈၼႆသေၵေႃႈ ႁႂ်ႈမီးလွင်ႈႁူမ်ႈမိုဝ်းၵၼ် ၼႂ်းၵႄႈႁွင်ႈၵၢၼ်လႄႈ ႁႂ်ႈတမ်းဝၢင်းလွၵ်းလၢႆး ဢၼ်မီးၽွၼ်းလီ တႃႇၵေႃႇသၢင်ႈလွင်ႈၵႅတ်ႇၶႄ ဢၼ်ႁႅင်းယႂ်ႇ တႃႇတူင်ႇဝူင်းၵူၼ်း ႁႂ်ႈလွတ်ႈၽေးလႄႈ တမ်းဝၢင်းပၼ်ၶေႃႈတီႉသင်ႇ တႃႇၶၵ်ႉတွၼ်ႈၼႃႈၼႆၶႃႈဢေႃႈ။ ၼႂ်းပၢင်ၵုမ်ၼၼ်ႉၼႆႉ မီးၽူႈမီးပုၼ်ႈၽွၼ်း ႁွင်ႈၵၢၼ်သၢမ်ထႃႇၼလႄႈ ၼိုင်ႈလုမ်းတြႃး လႆႈၵႂႃႇလႄႇ သၢမ်ဢိူင်ႇမိူင်း သၢမ်လိုၵ်ႉလမ်ႇသေၵေႃႈ ပၼ်တၢင်းႁူႉၼႃႈၵၢၼ်ပိူင်လူင်လႄႈ ဢႃႇၼႃႇမႂ်ႇပႃးၸဵမ် လုမ်းတြႃးဢၼ်လႅၵ်ႈလၢႆႈ ဢၼ်လုမ်းတြႃးဝၢင်းၽႅၼ်ဝႆႉ တႃႇႁႂ်ႈၵူၼ်းမိူင်း ငၢႆႈလူမ်ၸႂ်လႄႈ ၵၢၼ်ပၼ်တၢင်းၸွႆႈထႅမ် သုၼ်ၵၢင်ပၼ်တၢင်းႁၼ်ထိုင် ဢၼ်လမ်ႇလွင်ႈၸပ်းၽၢၵ်ႇ ဢၼ်ႁွင်ႈၵၢၼ်ထတ်းသၢင်ၵၢၼ်ပၢႆးမၢၵ်ႈမီး ပိုတ်ႇၽုၺ်ႇဝႆႉ။ ၽူႈမီးပုၼ်ႈၽွၼ်းၾၢႆႇတတ်းသိၼ်ၶဝ်ၼႆႉ လႆႈပၼ်တၢင်းႁူႉၾၢႆႇမၢႆမီႈ ၽူႈမီးပုၼ်ႈၽွၼ်းၼႂ်းသၢမ်ဢိူင်ႇမိူင်းလႄႈ လႆႈပူင်သွၼ်ပၼ်လွင်ႈယႃႈမဝ်းၵမ် ဢၼ်ၶိုတ်းၵၢပ်ႈၶိုတ်းပၢၼ်ယၢမ်းလဵဝ်လႄႈ လၢႆးႁႄႉၵင်ႈလွင်ႈၽဵဝ်ႈမူၺ်ႉယႃႈမဝ်းၵမ်ၼႆယဝ်ႉၶႃႈ။ ၼႂ်းပၢင်ၵုမ်ၵူႈပီပီၼႆႉ ႁွင်ႈၵၢၼ်လၢႆဢၼ် ၼႂ်းသၢမ်ဢိူင်ႇမိူင်း တေပူၵ်းပွင်လွင်ႈႁူမ်ႈမိုဝ်းၵၼ် ၾၢႆႇတႂ်ႈ ၽူႈဢွၼ်ႁူဝ် လူင်ပွင်ၸိုင်ႈဢိူင်ႇမၢႆ ႁႂ်ႈႁႅင်းယႂ်ႇၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်လႄႈ ႁူမ်ႈၵၼ်ထိင်းသိမ်းလွင်ႈၼိမ်သဝ်း တူင်ႇဝူင်းၵူၼ်းလႄႈ လွင်ႈငမ်းယဵၼ်လႄႈ ၶတ်းၸႂ်ႁႂ်ႈပဵၼ်မႃး ၼႃႈလိၼ်ဢၼ်ဢမ်ႇမီးယႃႈမဝ်းၵမ် ၼႂ်းဢိူင်ႇၽိသဵတ်ႇ ၵႂႃႇဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈၽဵၵ်ႇတိူဝ်ႇမိူင်းယၢင်း တၢင်ႇဝႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်းလီၼႆၶႃႈၼေႃႈ ၵေႃႈ ၶဝ်ႈဢၢၼ်ႇလႆႈထႅင်ႈၶႃႈၼႃႇ တီႈၽဵၵ်ႇတိူဝ်ႇမိူင်းယၢင်း တၢင်ႇဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ သင်ဝႃႈဢၢၼ်ႇတွၼ်ႈလႂ်တီႈမၼ်း သဵင်မၼ်းပိူင်ႈၵႂႃႇၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးႁူပ်ႉထူပ်းတူၺ်းတႄႉၵေႃႈ တေလႆႈဝႃႈပဵၼ်ပၢင်ႁူပ်ႉထူပ်း ပၢင်ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ ၼင်ႇႁိုဝ်သမ်ႉပေႃးတေၸၢင်ႈႁူမ်ႈမိုဝ်းၵၼ် ႁဵတ်းသၢင်ႈၼႃႈၵၢၼ်တၢင်းငၢၼ်းၵႂႃႇသေလႄႈ ၼင်ႇႁိုဝ်ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 ၼႆႉ သမ်ႉပေႃးတေမီးမႃး လွင်ႈငမ်းယဵၼ်လႄႈ ႁႂ်ႈပဵၼ်မႃးၼႃႈလိၼ်ဢၼ်ဢမ်ႇမီးယႃႈမဝ်းၵမ်ၼၼ်ႉ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။